ဢေႃႈၶႃႈ မႂ်ႇသုင် မႂ်ႇသုင် ၼႂ်းဝၼ်းထီႉ 25 4 လိူၼ် ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 24 မိူဝ်ႈဝႃးၼႆႉ ဝၼ်းထီႉ 24 ၼႆၶႃႈၼေႃႈ။ မိူဝ်ႈဝႃးၼႆႉ ဝၼ်းထီႉ 24 4 လိူၼ် ပီ 2025 ပဵၼ်ဝၼ်းၵိူတ်ႇ တပ်ႉသိုၵ်းၸိုင်ႈတႆး ပႃႇတီႇမႂ်ႇသုင်ၸိုင်ႈတႆး SSPP ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေၵဵပ်းဢဝ် ၶေႃႈပိုၼ်ၽၢဝ်ႇ မၢင်ပွတ်းမၢင်တွၼ်ႈ မႃးတေႃႉတႆႇၶႆႈၼႄ ပီႈၼွင်ႉႁဝ်းၶဝ်ၵႂႃႇ ပွတ်းဢိတ်းဢွတ်း ပွတ်းဢွၼ်ႇတွၼ်ႈၼိုင်ႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းလႆႈယွၼ်းထိုင် သင်ႇၶႃႇၸဝ်ႈလႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼင်ႇႁိုဝ်တေလႆႈမီးတူဝ်ၸႂ် ၵတ်းယဵၼ်ၵၼ်ၼၼ်ႉ ၶႃႈႁဝ်းၸၢႆးဝၼ်းၵေႃႈ တေၵဵပ်းဢဝ်ၶၢဝ်ႇ လၢႆလၢႆလွင်ႈသေ မႃးတေႃႉတႆႇၶႆႈၼႄ ပီႈၼွင်ႉၶဝ်ၵႂႃႇ လွင်ႈႁၵ်ႉလႄႈ လွင်ႈၽဵင်ႇပဵင်း ၼႂ်းတပ်ႉသိုၵ်း ႁိုဝ် ၵူၼ်းမိူင်း ဢၼ်ဝႃႈၼၼ်ႉ ၶႃႈႁဝ်းၵေႃႈ တေၶတ်းၸႂ်သေ မႃးတေႃႉတႆႇၶႆႈၼႄ ပီႈၼွင်ႉၶဝ်ၵႂႃႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵမ်းၼိုင်ႈ ၵမ်းဢွၼ်တၢင်းသုတ်းၵေႃႈ ၶႃႈႁဝ်းတေမႃးၽတ်းႁေႃးၼႄ ဢၼ်တီႈ လွင်ႈပဵၼ်တပ်ႉသိုၵ်းၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ဢၼ်ဝႃႈၼၼ်ႉ ၼႆၶႃႈၼေႃႈ။ ၶႃႈႁဝ်းတေမႃးၽတ်းႁေႃးၼႄ ဢၼ်တီႈၸဝ်ႈမႄႈၼၢင်းႁိူၼ်းၶမ်း လႆႈၵေႃႇတင်ႈပဵၼ်မႃး ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၵၼ်ႉထၢင်ႇဝႃႈ ၸဝ်ႈမႄႈၼၢင်းႁိူၼ်းၶမ်းၼႆႉ ပဵၼ်လုၵ်ႈယိင်းၸဝ်ႈၶုၼ်သၢင်ႇတူၼ်ႈႁုင်း ၸဝ်ႈၾႃႉသႅၼ်ဝီၼႆၵႃႈ။ တီႈတႄႉမၼ်း ပဵၼ်လုၵ်ႈယိင်းၸဝ်ႈသူၺ်ႇတႅၵ်ႇ ၸဝ်ႈၾႃႉလူင်ဝဵင်းယွင်ႁူၺ်ႈၵူၺ်းလူး။ လႆႈႁၼ် ၽူႈတႅမ်ႈၶၢဝ်ႇ SSPP ဢိၼ်ႇၾူဝ်ႇ တႅမ်ႈဢွၵ်ႇဝႆႉ တပ်ႉသိုၵ်းၸိုင်ႈတႆးၼႆႉ ၵေႃႇတင်ႈ ၵေႃႈပဵၼ် တပ်ႉသိုၵ်းၸိုင်ႈတႆးၼႆႉ ၵေႃႈပဵၼ်လုၵ်ႈယိင်းၸဝ်ႈသူၺ်ႇတႅၵ်ႇ ၸဝ်ႈၾႃႉယွင်ႁူၺ်ႈ ၸဝ်ႈၾႃႉယွင်ႁူၺ်ႈ ဢၼ်ပဵၼ်ၸဝ်ႈမႄႈၼၢင်းႁိူၼ်းၶမ်းၼၼ်ႉ လႆႈႁူၺ်းသူၼ်းဢဝ် ၸုမ်းလုၵ်ႉၽိုၼ်ႉ ဢၼ်သွတ်ႇၽႄႈယူႇၼႂ်းမိူင်းတႆး မိူၼ်ၼင်ႇ တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် သိုၵ်းတႆး SSIA၊ တပ်ႉသိုၵ်းၽွမ်ႉႁူမ်ႈၸိူဝ်ႉၸၢတ်ႈၸိုင်ႈတႆး SNUF၊ တပ်ႉသိုၵ်းၵူဝ်းၵၢင်ႉ ဢၼ်ၸဝ်ႈလႅတ်ႇဢွၼ်ႁူဝ် ၸဵမ်ၸိူဝ်းၼႆႉ ႁႂ်ႈယႃႉလႅဝ်ပႅတ်ႈ ၸိုဝ်ႈၸုမ်းၽႂ်မၼ်းသေ မိူဝ်ႈလိူၼ်ဢေႇပရႄႇ 24 ဝၼ်း ပီ 1964 ၼီႈၼၼ်ႉ တၢမ်တူဝ်ၸဝ်ႈမႄႈၼၢင်းႁိူၼ်းၶမ်း လႆႈၶွတ်ႇၽွတ်ႈၶိုၼ်ႈမႃး ပဵၼ်တပ်ႉသိုၵ်းၸိုင်ႈတႆး SSA ၼႆယူႇယဝ်ႉ။ ဝၼ်းၵိူတ်ႇတပ်ႉသိုၵ်းၸိုင်ႈတႆး ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇလႆႈမၵ်းမၼ်ႈဝႃႈပဵၼ် SSPP၊ ဢမ်ႇလႆႈမၵ်းမၼ်ႈပၼ်ဝႃႈ ႁႂ်ႈတပ်ႉသိုၵ်း SSPP ၼႆႉ ဢဝ်လွင်ႈ SSA ၼႆႉ ၵႂႃႇၸႂ်ႉၸုမ်းလဵဝ်။ ၵူၺ်းၵႃႈ ပေႃးႁဝ်းမႃးထွမ်ႇတူၺ်း ၽူႈၶၢၼ်ပၢၵ်ႇ ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆးၼၼ်ႉ ပဵၼ်ၵေႃႉၸပ်းၽၢၵ်ႇႁႃႉ ပဵၼ်ၵေႃႉယႃႉ ၼႂ်းၵႄႈၵၢင်ၵူၼ်းမိူင်းလႄႈ တပ်ႉသိုၵ်းႁႃႉၼႆ ဢၼ်ၼႆႉ ပႃႇတီႇမႂ်ႇသုင်ၸိုင်ႈတႆးၶႃႈ ၸွင်ႇယၢမ်ႈထတ်းသၢင်တူၺ်း ၼႂ်းၵၢၼ်ၽူႈပရၵၢတ်ႇၶၢဝ်ႇ ႁိုဝ် ၽူႈၶၢၼ်ပၢၵ်ႇ ၼႂ်းၸုမ်းသူၸဝ်ႈၼၼ်ႉႁိုဝ်ၼႆ ၶႃႈႁဝ်းၵေႃႈ ၶႂ်ႈႁူႉၵႄႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်သူၸဝ်ႈလဵင်ႉၶဝ်ႈမၼ်းဝႆႉယူႇ ၵူႈဝၼ်းဝၼ်းၼႆႉၼႆၸိုင် ဢၼ်ႁဝ်းၶႃႈၵူၼ်းမိူင်းလႄႈ ဢၼ်ႁၼ်ၽိတ်းထၢင်ႇပိူင်ၼိူဝ်တပ်ႉသိုၵ်းယူႇၼႆႉၼႆ ၵွပ်ႈပိူဝ်ႈဝႃႈ မီးၵူၼ်းလူင်ၼႂ်းမုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆး မၢင်ၸဝ်ႈ ပၼ်ႁႅင်းမၼ်းလႄႈ လဵင်ႉၶဝ်ႈမၼ်းႁေ ၼင်ႇႁိုဝ်တေမႃးႁူၺ်းသူၼ်း ယႃႉၼႂ်းၵႄႈၵၢင်တပ်ႉသိုၵ်း သွင်တပ်ႉသိုၵ်းၸဵမ်ၵႃႈ မႃးယႃႉႁႂ်ႈၵူၼ်းမိူင်းလႄႈၵူၼ်းသိုၵ်း မႃးယႃႉႁႂ်ႈၵူၼ်းမိူင်းလႄႈၵူၼ်းသိုၵ်း ဢမ်ႇႁၼ်လီၼိူဝ်ၵၼ်ၼၼ်ႉၼႆ။ မိူၼ်ၸိူင်ႉၼင်ႇ ၽူႈၶၢၼ်ပၢၵ်ႇၼႂ်းၸုမ်းသူၼၼ်ႉ မၼ်းၵေႃႈမီးယူႇလၢႆၵေႃႉၶႃႈ။ ပေႃးတေႁဵတ်းလွင်ႈသိုဝ်ႈယူဝ်းလႄႈလွင်ႈတႄႉၼၼ်ႉၼႆ ဢမ်ႇလူဝ်ႇလႆႈၵူဝ်ပိူၼ်ႈၶီႈၵႄႉ ဢမ်ႇလူဝ်ႇၵူဝ်ပိူၼ်ႈသႄႉၼႄးၶႃႈ။ လွင်ႈတႄႉၼႆႉ ႁဝ်းၶႃႈ တိုၼ်းပၢႆႈဢမ်ႇပူၼ်ႉလွတ်ႈလႆႈ ဢၼ်ၼႆႉၶႃႈၼႃႇ။ တိုၼ်းပၢႆႈဢမ်ႇပူၼ်ႉလွတ်ႈလႆႈၶႃႈ။ ၵွပ်ႈပိူဝ်ႈဝႃႈ လွင်ႈတႄႉၼၼ်ႉၼႆ ႁဵတ်းသင်ၵေႃႈ တိုၼ်းထုၵ်ႇမႅၼ်ႈ၊ ႁဵတ်းသင်ၵေႃႈ တိုၼ်း ဢၼ်ပိူၼ်ႈဝႃႈ ၶမ်းၸႅတ်ႈဢမ်ႇၵူဝ်ၾႆး။ မိူဝ်ႈလဵဝ်ၼႆႉ ၶမ်းတူႉၼၼ်ႉ မၼ်းၵူဝ်ၾႆးလႄႈ ဢမ်ႇႁတ်းဢဝ်လွင်ႈတႄႉၶႃႈယဝ်ႉၼႆ ဢၼ်ၼႆႉၶႃႈၼႃႇ။ ၶမ်းၸႅတ်ႈၼႆႉ ဢၼ်ဝႃႈမၼ်းဢမ်ႇၵူဝ်ၾႆးဝႃႈၼႆ ၾႆးၼႆႉ ၵႃႈမၼ်းၶႂ်ႈမႆႈၶႃႈ ၵႃႈမၼ်းၶႂ်ႈလိူတ်ႇၶႃႈ။ ပဵၼ်ထၢၼ်ႇၾႆးႁုင်လႅင်သုင်ႁုင် ဢဝ်ပွႆႇသႂ်ႇၵေႃႈ မၼ်းၵေႃႈတိုၼ်းဢမ်ႇႁၢႆလိူင်လႆႈၶႃႈၼႃႇ။ မိူဝ်ႈလဵဝ်ၼႆႉ ဢၼ်တီႈႁဵတ်းယူႇပဵၼ်ယူႇ ၼႂ်းဝၼ်းမိူဝ်ႈၼႆႉၼႆ ၵမ်ႈပႃႈၼမ် တေပဵၼ်ၶမ်းပွမ်ၶႃႈ။ ၶမ်းပွမ်ၼႆႉ ယႃႇဝႃႈၵူဝ်ၾႆးၶႃႈလႃႈ၊ ၼမ်ႉမၢၵ်ႇၽၢဝ်ႇဢႃႈ ၼမ်ႉသူမ်ႈဢွၼ်ႇၵူၺ်း ၼမ်ႉသူမ်ႈသူႇဢွၼ်ႇၵူၺ်း မၼ်းၵေႃႈၵူဝ်ၶႃႈၼႃႇ။ ဢၼ်ၼႆႉ ၶႃႈတေလၢတ်ႈၼႄ ပုင်ႇတႅၵ်ႈပၼ်ၶႃႈၼေႃႈ။ ပေႃးဝႃႈပဵၼ်ၶမ်းတႄႉၼႆ ၾႆးၵႃႈၶႂ်ႈလိူတ်ႇ ၾႆးၵႃႈၶႂ်ႈမႆႈ ဢမ်ႇဝႃႈၼမ်ႉသင်ၼမ်ႉ သၵၼ်ႉၼမ်ႉၼႆ မၼ်းတိုၼ်းဢမ်ႇၵူဝ် မၼ်းတိုၼ်းဢမ်ႇႁၢႆလိူင်လႆႈ။ ၵူၺ်းၵႃႈဝႃႈ ၶမ်းတူႉၼႆႉ ပေႃးၼႆၸိုင် ၼမ်ႉသူမ်ႈသၢႆသူး ယႃႇပေဝႃႈၾႆးဢၼ်လိူတ်ႇမႆႈၶႃႈလႃႈ။ ၼမ်ႉသူမ်ႈသၢႆသူး ဢၼ်ၵတ်း ၼမ်ႉသူမ်ႈသၢႆသူး ၼမ်ႉသူမ်ႈယၢင်ႇပိူၼ်ႈႁွင်ႉမိူင်းႁဝ်းၼၼ်ႉ ၼမ်ႉသူမ်ႈ ၼမ်ႉမၢၵ်ႇၽႃႈ ၸိူဝ်းၼႆႉၶႃႈၼေႃႈ။ ဢၼ်ၼၼ်ႉၵူၺ်းၵေႃႈ ဢၼ်ၼၼ်ႉၵူၺ်းၵေႃႈ မၼ်းတင်းၵူဝ်ၼႆၶႃႈ။ ဢၼ်ၼႆႉၵေႃႈ မၼ်းပွင်ႇဝႃႈ ဢၼ်ႁဵတ်းၵၢၼ်ၸိူဝ်ႉၸၢတ်ႈၼႆႉ ၵမ်ႈၽွင်ႈလၢတ်ႈတႄႉ ၸႂ်ႈယူႇ။ ၵူၺ်းၵႃႈ ၵႂၢမ်းလၢတ်ႈပဵၼ်ထႅင်ႈမဵဝ်းၼိုင်ႈ၊ တၢင်းႁဵတ်းသမ်ႉပဵၼ်ထႅင်ႈမဵဝ်းၼိုင်ႈ၊ တၢင်းၵႂႃႇသမ်ႉပဵၼ်ထႅင်ႈမဵဝ်းၼိုင်ႈ၊ တၢင်းႁဵတ်းသမ်ႉပဵၼ်ထႅင်ႈမဵဝ်းၼိုင်ႈ ဢၼ်ဝႃႈၼၼ်ႉ ၼႂ်းဝၼ်းမိူဝ်ႈၼႆႉ ဢမ်ႇလၢတ်ႈၼႆၵေႃႈ ၵူၼ်းမိူင်းတႆးႁဝ်းၶႃႈ ပွင်ႇၸႂ်ၵၼ်ၵူႈၵေႃႉယူႇ။ ဢၼ်လွင်ႈထီႇၼဵၵ်းတဵၵ်းတဵင် မိပ်ႇယၢၼ်းလႄႈ ဢမ်ႇပၼ်ၵူၼ်းမိူင်းလၢတ်ႈ ဢမ်ႇပၼ်ႁႂ်ႈၶၢဝ်ႇ ဢၼ်ၼၼ်ႉဢၼ်ၼႆႉႁူဝ်ႈ ဢၼ်ဝႃႈၼၼ်ႉ ပေႃးပဵၼ်ၵေႃႉၸၢႆးၸႅတ်ႈၸၢင်ႇ ပေႃးပဵၼ်တပ်ႉသိုၵ်းတႃႇၵႅတ်ႇၶႄၵူၼ်းမိူင်း ဢၼ်ၸႅတ်ႈၸၢင်ႇ ဢမ်ႇလူဝ်ႇၵူဝ်ၶႃႈ။ ၵူၼ်းမိူင်းၼၼ်ႉ မီးႁူမီးတႃ၊ ၵူၼ်းမိူင်းၼၼ်ႉ ဢမ်ႇလႆႈသႄႉၼႄးၽၢႆႇလႂ်၊ ၵူၼ်းမိူင်းၼၼ်ႉ ဢမ်ႇပဵၼ်ၸႂ်ၽၢႆႇလႂ် ဢၼ်ဝႃႈၼၼ်ႉ ပေႃးၽႂ်ႁဵတ်းလွင်ႈထုၵ်ႇမႅၼ်ႈၵေႃႈ ၵူၼ်းမိူင်းတိုၼ်းတေဢမ်ႇသႄႉၶႃႈ။ ဢၼ်ၼႆႉ လၢတ်ႈၼႄလွင်ႈတႄႉၶႃႈၼႃႇ။ မိူၼ်ၸိူင်ႉၼင်ႇ ဢၢႆႈလွႆၶေႃၼႆႉ ၵမ်းသႄႉၸုမ်း RCSS ဝႃႈ ၵမ်းဝႃႈသႄႉၸုမ်းၵူၼ်းမိူင်းထႆးဝႃႈ မိူၼ်ၸိူင်ႉၼင်ႇ တီႈသႅၼ်ဝီၼႆႉၵေႃႈ ၽူႈၶၢၼ်ပၢၵ်ႇ ႁိုဝ် ၽူႈၶၢၼ်ပၢၵ်ႇ ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆး ဢၢႆႈလွႆၶေႃၼၼ်ႉ လၢတ်ႈဝႃႈ သိုၵ်းၵူဝ်းၵၢင်ႉ ဢမ်ႇပၼ် ပေႃႈမႄႈပီႈၼွင်ႉၵူၼ်းမိူင်း သႅၼ်ဝီႁဝ်းၶႃႈ ၸႂ်ႉလိၵ်ႈတႆး လူဢၢၼ်ႇလိၵ်ႈတႆး ဢၼ်ဝႃႈၼၼ်ႉ ဢၢႆႈလွႆၶေႃ လၢတ်ႈဝႃႈ ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း လုၵ်ႉမႃးသၢၼ်ၶတ်း၊ ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း လုၵ်ႉမႃးပျႃႉသၼ်ႇတႃႉ။ ၼႂ်းဝၼ်းမိူဝ်ႈၼႆႉ ယူႇၵတ်းၵတ်းၵွၼ်ႇၶႃႈ၊ ႁဝ်းၶႃႈဢမ်ႇလူဝ်ႇတူင်ႉၼိုင်သင် ႁဝ်းၶႃႈၵူၼ်းမိူင်း။ ပေႃးထၢၼ်ႈမၼ်းၵျႃႉ ပေႃးၼႆၸိုင် ပေႃးထၢၼ်ႈမၼ်းၵတ်ႉၶႅၼ်ႇတႄႉ ပေႃးၼႆၸိုင် ၶႃႈႁဝ်းတေလၢတ်ႈၼႄလွင်ႈတႄႉၶႃႈ။ ၸဝ်ႈၸႄႈဝဵင်း ဢၼ်ယူႇဝႆႉတီႈႁိမ်းၼမ်ႉတူႈပၢင်ႁႆးၼၼ်ႉ ၵႂႃႇပႂ်ႉၵဵပ်းၶွၼ်ႇလႄႈ သိုၵ်းၵူဝ်းၵၢင်ႉၶဝ်ယဵပ်ႉ ဢေႃႈ ယွၼ်းၼွမ်းၶႃႈ၊ သိုၵ်းၵူဝ်းၵၢင်ႉၶဝ် လႆႈပေႃႉထုပ်ႉ ယဵပ်ႉတႃႇ 15 ၶဵမ် လႆႈၶၢဝ်းတၢင်း 3 လိူၼ်ပၢႆယဝ်ႉ သမ်ႉပႆႇႁၼ်ပွၵ်ႈပွႆႇပၼ်ဢွၵ်ႇမႃးၶိုၼ်းၼႆ။ ဢၼ်ၼႆႉ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၶႃႈ ဢမ်ႇလူဝ်ႇလႆႈၵႂႃႇတူၺ်းၶႃႈႁႃႉ၊ ဢမ်ႇလူဝ်ႇလႆႈၵႂႃႇၸွႆႈလိူဝ်ၶဝ်ၶႃႈႁႃႉ၊ ဢမ်ႇလူဝ်ႇလႆႈတူၺ်းထိုင်ႁႃႉၼႆ။ ဢၼ်ၼႆႉၵေႃႈ ၶႃႈၶႂ်ႈႁူႉၵႄႈၶႃႈၼႃႇ။ ပဵၼ်ၸိူင်ႉႁိုဝ် ဢၼ်ၼႆႉ ဢမ်ႇလူဝ်ႇလႆႈၵႂႃႇၸွႆႈ ဢမ်ႇလူဝ်ႇလႆႈၵႂႃႇတူၺ်းၶႃႈႁႃႉ။ တေလႆႈပွႆႇပိုၼ်ႉပွႆႇပႅတ်ႈ မိူဝ်ႈမၼ်းမီးဢသၢၵ်ႈသၢႆၸႂ် မၼ်းႁဵတ်းၵၢၼ်ပၼ်တႃႇတပ်ႉသိုၵ်း ဢမ်ႇၸႂ်ႈၶႃႈႁႃႉ။ ဢၼ်ၼႆႉႁဵတ်းသင် ၽူႈၶၢၼ်ပၢၵ်ႇ ဢၢႆႈလွႆၶေႃ ဢမ်ႇလၢတ်ႈပႃးလႃႇ။ ပေႃးၺႃးယွပ်းမႃးၸိူင်ႉၼႆ ဢမ်ႇၸႂ်ႈၵူၼ်းၼႂ်းတပ်ႉသိုၵ်းႁဝ်းၶႃႈႁႃႉ။ ပေႃးႁဝ်းၶႃႈလၢတ်ႈၼႄလွင်ႈသိုဝ်ႈသိုဝ်ႈၼႆ သမ်ႉဝႃႈ ဢၢႆႈၼႆႉယူႇၵႃႈၼၼ်ႉၼေႃႈ ဢၢႆႈၼႆႉယူႇၵႃႈၼႆႉ ထၢင်ႇၽိတ်းထၢင်ႇပိူင်ႈ ၵႂႃႇထၢင်ႇထိူမ်ၵူၼ်းမိူင်းဢေႃႈ။ ဢၼ်တီႈၵဝ်ၶႃႈဢမ်ႇဢွၵ်ႇမႃးလၢတ်ႈၼႆႉၼႆႉ ဢမ်ႇၸႂ်ႈဝႃႈၵဝ်ၶႃႈၵူဝ်ၶႃႈ။ ၵူၼ်းဢၼ်တီႈသူတေထၢင်ႇထိူမ်ၼၼ်ႉၼေႃႈ ၶႃႈဢီးလူၵူၼ်းမိူင်းၼႃႇ ၶႃႈဢီးလူၵူၼ်းမိူင်း။ ၵမ်းၼႆႉ တီႈဢၼ်ဢၢႆႈလွႆၶေႃ ဢမ်ႇႁတ်းလၢတ်ႈ ဢၼ်မီးၵူၼ်းတႅမ်ႈတၢင်ႇၶၢဝ်ႇ လွင်ႈဢၼ်သိုၵ်းၶူဝ်းၶဵဝ်ၶဝ် တီႉယွပ်းပီႈၼွင်ႉလွႆ တီႈၼႂ်းၸႄႈဝဵင်းမိူင်းၵိုင် တီႈၼိုင်ႈၼၼ်ႉ ၶၢဝ်ႇသိုၵ်းလွႆ ပီႈၼွင်ႉလွႆ ၶဝ်ဢွၵ်ႇမႃးတေႃႇတူဝ်ႈ မႃးဝႃႈ သိုၵ်းတႆးဢီႈသင် သိုၵ်းတႆးပႅတ်ႇလၢႆ သိုၵ်းတႆးၵႅၵ်ႉ ဢၼ်ဝႃႈၼၼ်ႉ ၸွင်ႇပႆႇလႆႈႁၼ်မႅၼ်ႈၶႃႈၼႄႇ၊ ၸွင်ႇပႆႇလႆႈႁၼ်မႅၼ်ႈၶႃႈ။ ပေႃးဝႃႈပိူၼ်ႈလႃႇၵႂႃႇၼႆ ၸွင်ႇပႃးႁဝ်းၶႃႈၸိူဝ်းၼႆႉၼႆတႆး ယႃႇဝူၼ်ႉဝႃႈ ပေႃးပိူၼ်ႈလၢတ်ႈဝႃႈ တပ်ႉသိုၵ်းတႆးၼႆ တေဝႃႈမီးသိုၵ်းသူၵူၺ်းၼႃႇပဵၼ်တႆး၊ ႁဝ်းၸိူဝ်းၼႆႉၵေႃႈပဵၼ်တႆးၶႃႈ။ လွင်ႈထုၵ်ႇမႅၼ်ႈ လွင်ႈသိုဝ်ႈၸႂ်ႈၼၼ်ႉ တူၺ်းတူၺ်းႁေႁဵတ်းၶႃႈ။ ၵူၺ်းၵႃႈ ဢၼ်သူၸဝ်ႈႁဵတ်းယူႇၼႂ်းဝၼ်းမိူဝ်ႈၼႆႉ မၼ်းထုၵ်ႇႁႃႉၽိတ်းၼႆ သူၵေႃႈလူဝ်ႇလႆႈထွမ်ႇသဵင်ၵၢင်ၸႂ်ၵူၼ်းမိူင်းၽွင်ႈ။ ဢမ်ႇၸႂ်ႈဢဝ်ဢႃႇၼႃႇမၢၵ်ႇၵွင်ႈသေ ပိၵ်ႉ ႁူပိၵ်ႉတႃ ပိၵ်ႉသူပ်းၵူၼ်းမိူင်းယူႇ ႁဵတ်းၼႆတိၵ်းတိၵ်းၼႆႉ တေဢမ်ႇၶိုၼ်ႈယႂ်ႇႁိူဝ်ႈႁိူင်းလႆႈၶႃႈယဝ်ႉၸဝ်ႈ။ ၶဝ်တင်းၵေႃႇတင်ႈတပ်ႉသိုၵ်းမႃး 61 ပီ ဢၼ်ဝႃႈၼႆႉ ဢၼ်လီသေပိူၼ်ႈမီးသင်ၶႃႈ၊ ဢၼ်ၵျႃႉသေပိူၼ်ႈမီးသင်ၶႃႈ၊ ဢၼ်ႁဝ်းထိုင်ယိူင်းမၢႆယဝ်ႉမီးဢီႈသင်ၶႃႈ။ ဢၼ်ၼႆႉ ဢၼ်ပဵၼ်ၽူႈယႂ်ႇၵူၼ်းလူင် ဢၼ်ပဵၼ်ၽူႈပရၵၢတ်ႇၶၢဝ်ႇႁိုဝ် ဢမ်ႇၼၼ် ၽူႈၶၢၼ်ပၢၵ်ႇႁိုဝ်ၼႆႉ တေလႆႈႁၼ်ၸႅင်ႈလႅင်းယူႇၶႃႈ။ ဢမ်ႇမီးသင်ထိုင်ယိူင်းမၢႆလႆႈသေဢၼ်၊ ဢမ်ႇမီးထိုင်တီႈလႆႈသေဢၼ်၊ ဢမ်ႇမီးၼင်ႇတၢင်းယိူင်းဢၢၼ်းလႆႈသေလွင်ႈ။ ဢၼ်ၼႆႉ လီပွင်ႇၸႂ်ယဝ်ႉၶႃႈယဝ်ႉ။ ၵမ်းၼႆႉ သမ်ႉမႃးၼႄဝႃႈ ဢၢႆႈဝၼ်းၼႆႉ ပဵၼ်ၵူၼ်းၸပ်းၽၢၵ်ႇဢိူဝ်ႈ၊ ၵမ်းမႃးပဵၼ်ၵူၼ်းဝၢၼ်ႈပၢင်ႇလၢႆးၶႃႈဢိူဝ်ႈ။ ပေႃးမႂ်းဢမ်ႇႁူႉတႄႉတႄႉၼႆ ယႃႇပေသႄႉၼႄပိူၼ်ႈ။ ပေႃးမႂ်းၶႂ်ႈႁၼ်ႁိူၼ်းၵဝ်ၼႃႇ၊ ပေႃးမႂ်းၶႂ်ႈႁၼ်ႁိူၼ်းၵဝ်ဢႃႈ ၵဝ်တေပႃးမႂ်းမိူဝ်း လၢတ်ႈတီႈယူႇမႂ်းဝႃႈ တေႁႂ်ႈၵဝ်မိူဝ်းႁပ်ႉမႂ်းတီႈလႂ်။ ၼႂ်းဝၼ်းမိူဝ်ႈၼႆႉ ၵမ်းဝႃႈယူႇၵၢတ်ႇၽုၺ်းမိူင်းၵိုင်ဢိူဝ်ႈဝႃႈ၊ ၵမ်းဝႃႈယူႇဝၢၼ်ႈႁႆးဢိူဝ်ႈဝႃႈ ၼႃႇ။ ဢၼ်ၼႆႉ မႂ်းယူႇၵႃႈတီႈလႂ်ၵၼ်ၼႄႇ။ ႁိူၼ်းၵဝ်တႄႉ ၵဝ်မီးတီႈလဵဝ်ၵူၺ်း၊ ၵဝ်ဢမ်ႇမီးလၢႆတီႈမိူၼ်မႂ်း။ ႁိူၼ်းၵဝ်ၼၼ်ႉ မီးတီႈလႃႈသဵဝ်ႈတီႈလဵဝ်ၵူၺ်း ၼႃႇ။ ၵဝ်တႄႉ ၵဝ်ဢမ်ႇမီးၵၢတ်ႇၽုၺ်း ၵဝ်ဢမ်ႇမီးဝၢၼ်ႈႁႆး၊ ႁိူၼ်းၵဝ်ပဵၼ်ႁိူၼ်းၵေႃႉလဵဝ်၊ ၵဝ်ဢမ်ႇၸႂ်ႈႁိူၼ်းသွင်လင်ၸိူင်ႉၼင်ႇမႂ်း။ ယဝ်ႉၵေႃႈ ၵၢၼ်ၸိူဝ်ႉၸၢတ်ႈ ၵဝ်ၵေႃႈၶႂ်ႈႁဵတ်း၊ ၵဝ်ၵေႃႈၶႂ်ႈလၢတ်ႈတႃႇၵူၼ်းမိူင်း ဢၼ်လႆႈထုၵ်ႇၶီႇၼဵၵ်းတဵၵ်းတဵင် ပေႉၵိၼ်လူလၢႆ ႁႅမ်တၢႆၼၼ်ႉ ၵဝ်ဢမ်ႇၵျိူၵ်ႈလႄႈ ဢွၵ်ႇမႃးလၢတ်ႈဝႆႉ။ ဢမ်ႇဝႃႈၵဝ်တေယူႇတီႈလႂ် ပေႃးဝႃႈၵဝ်ဢမ်ႇၶႂ်ႈလၢတ်ႈလွင်ႈၵၢၼ်ဝၢၼ်ႈၵၢၼ်မိူင်းယဝ်ႉၵေႃႈ ၵဝ်တေၵိုတ်းလိုဝ်ႈၵႂႃႇလူၺ်ႈ ဢမ်ႇမီးၽႂ်မႃးလၢတ်ႈၼႄၵဝ်။ ၵဝ်တေဢမ်ႇၶိုၼ်ႈၵႂႃႇဝႆႈသင်ႇၵၢၼ်း ႁူဝ်လွၵ်ႈတွင်းဢွၵ်း ႁႂ်ႈပိူၼ်ႈလႃႇလဵၼ်ႈၸိူင်ႉၼင်ႇမႂ်း ၼႃႇ ၽူႈၶၢၼ်ပၢၵ်ႇၼႂ်းၸုမ်းၶူဝ်းၶဵဝ်။ ပေႃးဝႃႈၸုမ်းၶူဝ်းၶဵဝ်ၼႆႉ ဢမ်ႇၸႂ်ႈ ၶူဝ်းၶဵဝ်ၼႆႉ ဢမ်ႇၸႂ်ႈဝႃႈ ၵူၼ်းပႅတ်ႉလၢႆၵူႈၵေႃႉၶႃႈ။ ၵူၼ်းဢၼ်ၵမ်ႉထႅမ်ပၼ်ႁႅင်းလႄႈ ယိပ်းႁၢင်ဢၢႆႈလွႆၶေႃ ႁႂ်ႈပၼ်မၼ်းႁဝ်ႇယူႇၼၼ်ႉၶႃႈဢေႃႈ ၽိတ်း။ ၼႂ်းဝၼ်းမိူဝ်ႈၼႆႉ ၶႃႈလၢတ်ႈသိုဝ်ႈသိုဝ်ႈ ဢမ်ႇၸႂ်ႈဝႃႈ ၵၢၼ်တုမ်ႉတိူဝ်ႉၼၼ်ႉ ဢမ်ႇၸႂ်ႈဝႃႈ တပ်ႉသိုၵ်းၵူၺ်း။ ၵူၼ်းမိူင်းၶႅၼ်း ဢၼ်တုမ်ႉတိူဝ်ႉၼၼ်ႉ ၵွတ်ႇၽၢၼ်ဢိုပ်းယၢၵ်ႈ သွင်ႇႁၼ်ၶႃႈၼႄႇ။ တီႈဢၼ်လုၵ်ႈဢွၼ်ႇ တီႈၼႂ်းၸႄႈဝဵင်းတၢင်ႉယၢၼ်း ယဝ်ႉၵေႃႈ တီႈၸႄႈဝဵင်းလႂ်ၶႃႈၼၼ်ႉ ဢၼ်လုၵ်ႈဢွၼ်ႇၽၢၼ်ပေႃႈၽၢၼ်မႄႈ ပိူၼ်ႈပေႃးလႆႈၵႂႃႇၸွႆႈဢဝ်ၵႂႃႇယူႇၵျွင်းၼၼ်ႉ ဢၼ်ၸိူဝ်းၼႆႉ သူၸဝ်ႈဢမ်ႇတူၺ်းႁၼ်ၶႃႈႁႃႉ။ ဝႃႈလႃႈၵေႃႈ ပေႃးဢမ်ႇၸႂ်ႈၵူၼ်းသဵင်ႈၶွၼ်ႇ သႂ်ႇၶွၼ်ႇပၼ်သူၸဝ်ႈၼၼ်ႉ ဢမ်ႇလူဝ်ႇလႆႈတူၺ်းထိုင်ၶဝ်ၶႃႈႁႃႉၼႆ။ ဢၼ်ၼႆႉပဵၼ်ၵၢင်ၸႂ်ၵူၼ်းမိူင်း ၵေႃႉထၢမ်ၶဝ်။ ႁဵတ်းၵၢၼ်ႁၢပ်ႇၵၢၼ်ၸိူဝ်ႉၸၢတ်ႈမႃး ပီယၢဝ်းၶၢဝ်းႁိုင်ၼႆႉ ႁဝ်းတေလႆႈႁဵတ်းၵၢၼ်ၸိူဝ်ႉၸၢတ်ႈၼၼ်ႉ တႃႇၽႂ်၊ တႃႇၼႃႈႁိူၼ်းတူဝ်ၸဝ်ႈၵဝ်ႇႁေ ၵဵပ်းဢဝ်လုၵ်ႈလၢင်းပိူၼ်ႈ မႃးႁဵတ်းၶီႈၶႃႈတူဝ်ၸဝ်ႈၵဝ်ႇၼႆႉ ဢၼ်ၼႆႉၶိုၼ်းပွင်ပၼ်ၵူၼ်းမိူင်းဢိတ်းၼိုင်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈတေလွၵ်ႇလႅၼ်လႄႈ ယႃႉၵဝ်းႁႂ်ႈတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးလႄႈ ၵူၼ်းမိူင်းတႆး ႁၼ်ၽိတ်းထၢင်ႇၽိတ်းထၢင်ႇပိူင်ႈၵၼ်ၼၼ်ႉၼႆ ပေႃးဝႃႈဢၢႆႈလွႆၶေႃ တိုၵ်ႉဢွၵ်ႇမႃးပဵၼ်ၽူႈၶၢၼ်ပၢၵ်ႇ တၢင်တူဝ်သိုၵ်းၶူဝ်းၶဵဝ်သေ လၢတ်ႈယူႇၼၼ်ႉ ပေႃးၼႆၸိုင် ဢၼ်ၼႆႉ ၵူၼ်းမိူင်းၵေႃႈ တိုၼ်းဢမ်ႇႁၼ်လီ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး။ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ တိုၼ်းတေႁဵတ်းမိူၵ်ႈတေႃႇၵူၼ်းမိူင်းၵႂႃႇထႅင်ႈတင်းၼမ် ဢၼ်ဝႃႈၼၼ်ႉ ဢမ်ႇလၢတ်ႈၼႆၵေႃႈ ႁဝ်းၶႃႈတိုၼ်းတေႁူႉယူႇယဝ်ႉ ဢၼ်ၼႆႉၶႃႈၼႃႇ။ ပဵၼ်ၸိူင်ႉႁိုဝ်ၶႃႈ ၶၢဝ်ႇသူၺ်ႇၽီႇမေႇ ဢၼ်ပဵၼ်ၶၢဝ်ႇသိုၵ်းလွႆၶဝ် ၽၢႆႇၶၢဝ်ႇသိုၵ်းလွႆၶဝ် ဢွၵ်ႇတႅမ်ႈတၢင်ႇဝႆႉ ၸွင်ႇပႆႇလႆႈဢၢၼ်ႇလႆႈႁေႃးၵၼ်ၶႃႈၼႆႉ။ မိူဝ်ႈၼႂ်းဝၼ်းထီႉ 24 ၼၼ်ႉ ၽၢႆႇလိၵ်ႈမၢၼ်ႈ ၽၢႆႇၵႂၢမ်းမၢၼ်ႈၼႆႉ ၵူၼ်းလူင်ႁိုဝ် ဢမ်ႇၼၼ် ၵူၼ်းၼႂ်းမုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆးၶႃႈ ၵတ်ႉၶႅၼ်ႇယူႇယဝ်ႉ။ ၸွင်ႇပႃးႁၼ်ၶႃႈ၊ ၸွင်ႇပႃးဢွၵ်ႇမႃးတႅမ်ႈတူဝ်ႈတွပ်ႇၶိုၼ်း လွင်ႈဢၼ်သႂ်ႇႁၢႆႉပၢႆႉသီၼႄၵူၼ်းမိူင်းၵႃႉယႃႈလႄႈ ၵူၼ်းသိုၵ်းသမ်ႉယိပ်းယႃႈဝႆႉယူႇၼႂ်းမိုဝ်းၼၼ်ႉ ၸွင်ႇပႃးဢွၵ်ႇမႃးတွပ်ႇပၼ်ၶိုၼ်းၶႃႈၼႄႇ။ ၸွင်ႇပႃးမႃးယွၼ်းၵၼ်ႇတေႃးပိူၼ်ႈၶႃႈၼႄႇ။ ၸွင်ႇပႃးႁႃၵွၵ်းမွၵ်ႇလႆႈၶႃႈၼႄႇ။ ဢၼ်ၼႆႉၶႃႈဢေႃႈ ၶႃႈႁဝ်းၵူၼ်းမိူင်းတႄႉ ၶႃႈႁဝ်းႁၼ်ထိုင်ဝႃႈ ဢၼ်လႂ်ၽိတ်းၵေႃႈ လီလႆႈယွမ်းႁပ်ႉၶႃႈ၊ ဢၼ်လႂ်ထုၵ်ႇၵေႃႈ သိုဝ်ႈၸႂ်ႈၵေႃႈ လီလႆႈၶတ်းၸႂ်ႁဵတ်းၵႂႃႇၶႃႈၼႃႇ။ ဢၼ်ၼႆႉၶႃႈ ၵမ်းၼႆႉ ၶႃႈႁဝ်းတေမႃးၽတ်းႁေႃးၼႄ ၼႂ်းၸုမ်းၶၢဝ်ႇ ပႃႇတီႇမႂ်ႇသုင်ၸိုင်ႈတႆးၶႃႈၼေႃႈ။ ဢၼ်ၼႆႉၵေႃႈ ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆးၼႆႉၶႃႈၼေႃႈ။ ရှမ်းပြည်တိုးတက်ရေးပါတီ ဥက္ကဋ္ဌချုပ် ၼႆႉၶႃႈၼေႃႈ။ ၵႂၢမ်းမၢၼ်ႈမၼ်းၶႂ်ႈဢွၵ်ႇမႃးဢိတ်းၵေႃႈ ဝၼ်းၼၼ်ႉၼႃႇ။ ၽိုၼ်လိၵ်ႈႁွင်ႈၵၢၼ်ပိုၼ်ၽၢဝ်ႇ သူၼ်းတုမ်ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆးၼႆႉၶႃႈၼေႃႈ။ ပိုတ်ႇပၢၵ်ႇယိုၼ်ႈထိုင် မိူဝ်ႈဝၼ်းၵိူတ်ႇတပ်ႉသိုၵ်း ၸိုင်ႈတႆး SSA ၶွပ်ႈၶူပ်ႇ 61 ပီတဵမ်။ မိူဝ်ႈပီၵၢႆ ပေႃးဝႃႈၶႃႈႁဝ်းဢမ်ႇလိုမ်းၼႆ လႅပ်ႈပဵၼ် 78 ပီယဝ်ႉၶႃႈၼေႃႈ။ ဢမ်ႇၼၼ်ၵေႃႈ 77 ပီၶိုၼ်းၼႆ။ ပီၼႆႉသမ်ႉ ၶိုၼ်းလူတ်းလူင်းမႃး လိူဝ်ယူႇ 61 ပီ ၵႂႃႇလဵပ်ႈႁဵၼ်းမႃးမႂ်ႇယဝ်ႉ ဢဝ်လွင်ႈတႄႉမႃးတႅမ်ႈတၢင်ႇၶႃႈႁႃႉတေႃႈ။ ဢၼ်ၼၼ်ႉ ဢမ်ႇၸႂ်ႈသေၶႃႈၼႃႇ၊ ၶႃႈႁဝ်းၽတ်းႁေႃးၼႄ ၼႂ်းလိၵ်ႈပိုၼ်ၶၢဝ်ႇၶိုၼ်းၼႆႉၶႃႈၼေႃႈ။ မႂ်ႇသုင်ၶႃႈ ပေႃႈမႄႈၵူၼ်းမိူင်းႁဝ်းၶႃႈလႄႈ ၽူႈယႂ်ႇၵူၼ်းလူင် ၽူႈၵွၼ်းတပ်ႉ လုၵ်ႈတပ်ႉ ၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး တင်းသဵင်ႈၶႃႈ။ လိူၼ် ဢၼ်ၼၼ်ႉ လိူၼ် 4 ဝၼ်းထီႉ 24 လိူၼ် 4 ပီ 2025 ဝၼ်းမိူဝ်ႈၼႆႉ ပဵၼ်ဝၼ်းၶွတ်ႇၽွတ်ႈတင်ႈ ႁိုဝ် ဝၼ်းတပ်ႉသိုၵ်းၸိုင်ႈတႆး SSA ၼႆႉၶႃႈၼေႃႈ။ SSA ၶွပ်ႈၶူပ်ႇ ၶွပ်ႈထူၼ်ႈ 61 ပီတဵမ်လႄႈ ယူႇတီႈငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးႁဝ်းၶႃႈသေ တေၶူၼ်ႉၶႆႈႁုပ်ႈၼႄၶိုၼ်း ပိုၼ်းပဵၼ်ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SA ႁဝ်းၶႃႈ ႁဝ်းၶႃႈ ဢၼ်လႆႈလတ်းၽၢၼ်ႇၶၢမ်ႈပူၼ်ႉမႃး ၼႂ်းၶၢဝ်းတၢင်း 61 ပီၼၼ်ႉယူႇၶႃႈ။ ၼႂ်းဝၼ်းတပ်ႉသိုၵ်းၸိုင်ႈတႆး SSA ႁဝ်းၶႃႈၼႆႉ ၼင်ႇႁိုဝ်တေၸၢင်ႈထတ်းႁၼ်မိူဝ်ႈပူၼ်ႉမႃး ပဵၼ်သင် မိူဝ်ႈၼႆႉပဵၼ်ႁိုဝ်သေ တႃႇၶၢဝ်းတၢင်းမိူဝ်းၼႃႈ ၸၢင်ႈပဵၼ်သင်လႄႈ တေႁဵတ်းႁိုဝ် တေႃႇသူႈၶၢမ်ႈပူၼ်ႉၼၼ်ႉယူႇယဝ်ႉ။ ပိူင်လူင်မၼ်း တပ်ႉသိုၵ်းၸိုင်ႈတႆး SSA လႆႈမီးမႃးယွၼ်ႉသင် ၵွပ်ႈၽႂ် ၸိူင်ႉႁိုဝ်ၼၼ်ႉၶႃႈယဝ်ႉ။ ဢမ်ႇမီးငိူၼ်ႈငဝ်ႈ မီးလွင်ႈတၢင်းသင်သေ ဢူင်ႇၽႃႉပဵၼ်မႃး ဢူင်ႇၽႃႉပဵၼ်မႃး SSA တၼ်းၼႆႉ ပဵၼ်မႃး ဢမ်ႇၸႂ်ႈ။ တီႈတႄႉမၼ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးၼႆႉ တိုၼ်းဢမ်ႇ ယွၼ်းၼွမ်းၶႃႈၼေႃႈ တိုၼ်းဢမ်ႇၸႂ်ႈၸုမ်း တိုၼ်းဢမ်ႇၸႂ်ႈၸုမ်း သုၵ်ႉယုင်ႈ ဢူၼ်ၵဝ်း ၽႂ်ပႆႇလႆႈၼႄလူးၼႆႉ လၢတ်ႈဢွၵ်ႇမႃးၵူၺ်းၼေႃႈ။ ဢမ်ႇၸႂ်ႈၸုမ်းသုၵ်ႉယုင်ႈဢူၼ်ၵဝ်း၊ တိုၼ်းဢမ်ႇၸႂ်ႈၸုမ်းႁၼ်ၵၢၼ်ၸိူဝ်ႉၸၢတ်ႈ တိုၼ်ႈၵႅပ်ႈ၊ တိုၼ်းဢမ်ႇၸႂ်ႈၸုမ်းမိူၵ်ႈမႂ်ႈ ၸုမ်းမိူၵ်ႈမႆႈႁၢႆႉလိူင်ႇ ၶႂ်ႈယိပ်းၵွင်ႈၵၢင်ႇသေ တဵၵ်းတဵင်လူလၢႆ ပေႉၵိၼ်ၼၼ်ႉ ပေႉၵိၼ်ၵၼ်ၼၼ်ႉလႃႈလႃႈ။ ၸွမ်းၼင်ႇပုၼ်ႈၽွၼ်း ပိုၼ်းပၼ်သေ လၢႆးလုၵ်ႉၽိုၼ်ႉယိပ်းၵွင်ႈၵၢင်ႇ ၸိုင်ႈတႆးႁဝ်း လႆႈၵိူတ်ႇဢွၵ်ႇ ပၼ်မႃး ပၼ်မီးမႃး တွၼ်ႈတႃႇ ၵွပ်ႇၵူႈ ၵႅတ်ႇၶႄ ပေႃႈမႄႈ ၵူၼ်းမိူင်း ၵူႈၸိူဝ်ႉၸိူဝ်ႉ ၵူႈၸိူဝ်ႉၸၢတ်ႈ ၸၢဝ်းၶိူဝ်း ၼႂ်းၸိုင်ႈတႆးလႄႈ ပဵၼ်ၸုမ်းၶၢမ်ႈပိုၼ်ႉၵၢၼ်မိူင်း ၵၢၼ်ၸိူဝ်ႉၸၢတ်ႈ ၸိုင်ႈတႆးၼၼ်ႉ ၶႃႈယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ၸႂ်ႈယူႇၶႃႈၼေႃႈ။ ဢမ်ႇၸႂ်ႈၸုမ်းမိူၵ်ႈလိူင်ႇ ဢမ်ႇၸႂ်ႈၵူၼ်း ၸုမ်းပေႉၵိၼ်ၵူၼ်းမိူင်း တဵၵ်းတဵင်ၵူၼ်းမိူင်း ဢၼ်ဝႃႈၼၼ်ႉ။ တီႈသူပ်းၵႂၢမ်းလၢတ်ႈတႄႉ ဢမ်ႇၸႂ်ႈၶႃႈ။ ၵူၺ်းၵႃႈ တၢင်းႁဵတ်းၼၼ်ႉၼႆႉ တွင်းသူၸဝ်ႈသမ်ႉ ထတ်းတူၺ်းလီလီႁေ ၸွင်ႇတႅမ်ႈၶႃႈၼႆ ၶၢဝ်ႇလွင်ႈၼႆႉ။ ၵူၼ်းမိူင်းတီႈၶိုၼ်ႈႁွတ်ႈၼၼ်ႉ ၶႃႈႁဝ်းတူၺ်း လႅပ်ႈမီးတၢင်းသိူဝ်း လႅပ်ႈမီးတၢင်းၵျေႃႇ ၼႃႈႁူၼႃႈႁဵဝ်ႇ ၼႃႈယုမ်ႉၶူဝ်ၵေႃႈ ပေႃးဢမ်ႇႁၼ်။ ဢၼ်ၼႆႉ လႆႈႁၼ်တႅၵ်ႇလႅင်းဝႃႈ ၵူၼ်းမိူင်းၼၼ်ႉ ၶႂ်ႈယုၵ်ႉယွင်ႈတပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆးယူႇၶႃႈ။ ၵူၺ်းၵႃႈ ၼႃႈယုမ်ႉၼႃႈၶူဝ်ဢမ်ႇမီး။ ဢၼ်လၢတ်ႈဝႃႈ ဢမ်ႇၸႂ်ႈၵူၼ်းဢူၼ်ၵဝ်း တိုၼ်းဢမ်ႇၸႂ်ႈၸုမ်းႁၼ်ၵၢၼ်ၸိူဝ်ႉၸၢတ်ႈတိုၼ်ႈၵႅပ်ႈ ၸႂ်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ဢမ်ႇႁၼ်ၵၢၼ်ၸိူဝ်ႉၸၢတ်ႈတိုၼ်ႈၵႅပ်ႈၼၼ်ႉၼႆႉ သူၸဝ်ႈသမ်ႉႁၼ်ဝႃႈ ၼႃႈတီႈပုၼ်ႈၽွၼ်း တပ်ႉသိုၵ်းၼၼ်ႉ တေလႆႈထၢင်ႇထိူမ် တေလႆႈပွႆႇ ၵူၼ်းသိုၵ်းဢွၼ်ႇၸၼ်ႉပႃႈတႂ်ႈ ႁႃၵဝ်းၸိူဝ်ႉၶိူဝ်းပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ႁဵတ်းၸိူင်ႉၼႆၶႃႈႁႃႉ။ ဢမ်ႇၸႂ်ႈၵူၼ်းဢူၼ်ဢၼ် မေႃၵဝ်း။ ဢၼ်ၼႆႉၵေႃႈ တွပ်ႇပၼ်ၵူၼ်းမိူင်းဢိတ်းၼိုင်ႈၶႃႈ။ ၵွပ်ႈပိူဝ်ႈသင်ၼႆ ၶႃႈႁဝ်းၸၢႆးဝၼ်း တၢင်တူဝ်ၵူၼ်းမိူင်းတင်းသဵင်ႈ ဢၼ်တီႈၵမ်ႉထႅမ်ပၼ်ႁႅင်းလႄႈ ဢမ်ႇလႆႈၵမ်ႉထႅမ်ပၼ်ႁႅင်း၊ ဢၼ်လႆႈတူၺ်းၶၢဝ်ႇငၢဝ်းၶႃႈႁဝ်းၸၢႆးဝၼ်းလႄႈ ဢမ်ႇလႆႈတူၺ်းၶၢဝ်ႇငၢဝ်းၶႃႈႁဝ်းၸၢႆးဝၼ်း။ ၼႂ်းဝၼ်းမိူဝ်ႈၼႆႉ ၽူႈယႂ်ႇၵူၼ်းလူင်ႁဝ်းၶဝ် သင်ဝႃႈထွမ်ႇသဵင်ၵၢင်ၸႂ်ၵူၼ်းမိူင်းပေႃးၼႆၸိုင် လွင်ႈမိူင်းတႆးပွတ်းႁွင်ႇႁဝ်းၶႃႈ တိုၼ်းတေဢမ်ႇလႆႈႁၢမ်း တိုၼ်းတေဢမ်ႇလႆႈတူၵ်းၵိၼ်း တိုၼ်းတေဢမ်ႇလႆႈၸုမ်းသိုၵ်းတၢင်ႇၸၢဝ်းၶိူဝ်းမႃးပေႉၵိၼ်လူလၢႆ။ ၼႂ်းဝၼ်းမိူဝ်ႈၼႆႉ ၵဝ်ၶႃႈၶႂ်ႈပၼ်တၢင်းႁၼ်ထိုင် ထႅင်ႈဢိတ်းဢွၼ်ႇ ဢွတ်းပွတ်းဢွၼ်ႇတွၼ်ႈၼိုင်ႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈပီႈၼွင်ႉတႆးႁဝ်းၶႃႈ ဢၼ်ယူႇၼႂ်းမိူင်းတႆးပွတ်းႁွင်ႇ လႆႈႁၼ် ပေႃးဝႃႈသိုၵ်းလွႆ TNLA ၶဝ်လႆႈႁၼ်ဢၼ်ၶလိပ်ႉ ဢၼ်ပူၼ်ႉမႃး၊ ၵူၺ်းၵႃႈ ၶလိပ်ႉဢၼ်ၼႆႉ မၼ်းပူၼ်ႉမႃးႁိုင်ယဝ်ႉဢေႃႈၶႃႈ။ ၵူၺ်းၵႃႈ ဢၼ်ပွႆႇဢွၵ်ႇမႃးၼၼ်ႉ ပဵၼ်ၸုမ်းပီႈၼွင်ႉလွႆမိူင်းၵိုင်ႁဝ်းၶဝ်ၵူၺ်းၼင်ႇၵဝ်ႇၼႃႇ၊ ပဵၼ်ၸုမ်းပီႈၼွင်ႉလွႆမိူင်းၵိုင်ႁဝ်းၶဝ် ဢၼ်ပဵၼ်ၵူၼ်းဝၢၼ်ႈလဵဝ်ၵၼ်တင်းၼွင်ႉဢွၼ်ႇၸိူဝ်းၼၼ်ႉ ဢၼ်ၺႃး ၵူၼ်းသိုၵ်းၶဝ်ဢဝ်ယႃႈသႂ်ႇၼႂ်းမိုဝ်းႁေ ၵႂႃႇၶူၼ်ႉႁႃ ၼႂ်းထူင်ပႃးၼွင်ႉဢွၼ်ႇၵေႃႉၼၼ်ႉၼႆႉ။ ဢၼ်ၼႆႉ ၶၢဝ်းတၢင်းမၼ်းၵေႃႈ တေပဵၼ်ၸမ် 1 ပီယဝ်ႉၶႃႈၼႃႇ။ ၶၢဝ်းတၢင်းဢၼ်မၼ်းပဵၼ်မႃးၼႆႉၵေႃႈ တေၸမ် 1 ပီယဝ်ႉ။ ၵူၺ်းၵႃႈ ၵမ်းၼႆႉ မိူၼ်ၸိူင်ႉၼင်ႇ ဢၼ်ၶဝ်ႁၼ်ၵႂႃႇၸိူင်ႉၼႆယဝ်ႉ မိူၼ်ၸိူင်ႉၼင်ႇ သိုၵ်းလွႆ TNLA ၶဝ်သမ်ႉၶႂ်ႈမိူၵ်ႈတေႃႇတႆးႁဝ်းၶႃႈယူႇ မိူင်းတႆးပွတ်းႁွင်ႇၼၼ်ႉၼႆႉ ပီႈၼွင်ႉတႆးႁဝ်းၶႃႈ မိူင်းတႆးပွတ်းႁွင်ႇ တေလႆႈၽၢင်ႉသတိၵၼ်တႄႉတႄႉၶႃႈ။ ဢၼ်တီႈယူႇၵိုၵ်း ႁိုဝ်ဢမ်ႇၼၼ် တီႈယူႇၼႂ်းၼႃႈတီႈ သိုၵ်းလွႆ TNLA ၶဝ်ၵုမ်းၵမ်ၼၼ်ႉ ပီႈၼွင်ႉတႆးႁဝ်းၶႃႈ လီလႆႈသတိတႄႉတႄႉၶႃႈ။ ၵွပ်ႈပိူဝ်ႈသင်ၼႆ ဢမ်ႇၸႂ်ႈတၢင်းၽိတ်းၵူၼ်းမိူင်း၊ ပဵၼ်တၢင်းၽိတ်းဢၼ်ၼႂ်းမုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆး ဝၢင်းပိူင်ဢုပ်ႉပိူင်ႇ ၽိတ်းတီႈၽိတ်းတၢင်းလႄႈ ၶႂ်ႈမႅင်ႇယႅၵ်ႈၸၢဝ်းၶိူဝ်း ၶႂ်ႈမႅင်ႇယႅၵ်ႈဝႃႈ ပဵၼ်ၸိူင်ႉၼၼ် ထၢင်ႇဝႃႈ ႁဵတ်းၸိူင်ႉၼႆမၼ်းတေလီ ႁဵတ်းၸိူင်ႉၼၼ်မၼ်းတေလီၼႆႉ ၵေႃႉဢၼ်ၵဵပ်းထၢႆႇဝႆႉၼၼ်ႉၵေႃႈ တေပဵၼ်ၵူၼ်းၼႂ်းမုၵ်ႉၸုမ်းၵူၺ်း။ ဢၼ်ၼႆႉ ၶႃႈႁဝ်းႁူႉမႃးထႅင်ႈ လွင်ႈတႅတ်ႈတေႃးၼၼ်ႉၼႆ ဝၼ်းတၢင်းၼႃႈ ၶႃႈႁဝ်းတေမႃးတေႃႉတႆႇ။ ၵူၺ်းၵႃႈ ပဵၼ်သိုၵ်းႁၢၼ်ဢွၼ်ႇၸွမ်း ၼႂ်းၸႄႈဝဵင်းမိူင်းၵိုင်ၼၼ်ႉ လၢတ်ႈဝႃႈ ပီႈၸၢႆးဝၼ်း လွင်ႈၼႆႉ မၼ်းပူၼ်ႉမႃးႁိုင်ယဝ်ႉၶႃႈ။ ၵူၺ်းၵႃႈဝႃႈ သင်ဝႃႈယဵၼ်လႆႈၵေႃႈ ယဵၼ်ပၼ်ဢိတ်းၼိုင်ႈ၊ ပေႃးဝႃႈဢမ်ႇယဵၼ်လႆႈၵေႃႈ ဢၼ်လႆႈလွတ်ႈဢွၵ်ႇပူၼ်ႉၵႂႃႇၸိူဝ်းၼၼ်ႉၼႆ တေတုမ်ႉတိူဝ်ႉ ပေႃႈမႄႈပီႈၼွင်ႉၵူၼ်းမိူင်းတႆးပွတ်းႁွင်ႇႁဝ်းၶႃႈတႄႉတႄႉၼႆႉ။ ဢၼ်ၼႆႉပဵၼ်သိုၵ်းႁၢၼ်ၼႂ်းမုၵ်ႉၸုမ်း ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ၵေႃႉၼိုင်ႈ ဢၼ်ႁၵ်ႉၸိူဝ်ႉၸၢတ်ႈယူႇၼႂ်းၸႄႈဝဵင်းမိူင်းၵိုင် လၢတ်ႈၼႄတင်းၼႆ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈၸၢဝ်းၶိူဝ်းပိူၼ်ႈႁၼ်ၵႂႃႇယဝ်ႉ ပိူၼ်ႈတင်းထၢင်ႇလဵၵ်ႉတႆးႁဝ်းၶႃႈမွၵ်ႈၼႆႉယူႇၼၼ်ႉၼႆ ပိူၼ်ႈထၢင်ႇလဵၵ်ႉတႆးႁဝ်းၶႃႈမွၵ်ႈၼႆႉ ပိူၼ်ႈပေႉ ပိူၼ်ႈၸင်းတႆးႁဝ်းၶႃႈမွၵ်ႈၼႆႉ ပေႃးပိူၼ်ႈႁၼ်ဢၼ်ၼႆႉလူင်းၵႂႃႇယဝ်ႉၼႆ ၵူၼ်းမိူင်းတႆးပွတ်းႁွင်ႇႁဝ်းၶႃႈ တေပဵၼ်ၸိူင်ႉႁိုဝ်ၶႃႈ။ ပီႈၸၢႆးဝၼ်းႁဝ်းၶႃႈၵေႃႈ ပဵၼ်ၵူၼ်းမိူင်းတႆးပွတ်းႁွင်ႇၵေႃႉၼိုင်ႈ၊ ၶႃႈႁဝ်းၵေႃႈ ပဵၼ်ၵူၼ်းမိူင်းတႆးပွတ်းႁွင်ႇၵေႃႉၼိုင်ႈ။ ၵူၺ်းၵႃႈ ၼႃႈတီႈလႄႈပုၼ်ႈၽွၼ်းဢၼ်ဝႃႈၼၼ်ႉ မၼ်းဢမ်ႇၽွင်းလိူဝ်လႆႈဢႃႇၼႃႇလႄႈ ၸင်ႇလႆႈႁဵတ်းပုၼ်ႈၽွၼ်းၽႂ်မၼ်းၼႆ။ ဢၼ်ၼႆႉ ၶႂ်ႈပၼ်တၢင်းႁၼ်ထိုင် ပီႈၸၢႆးဝၼ်းဝႃႈ ႁႂ်ႈၵႄႈၶၢဝ်ႇပၼ်ဢိတ်းၼိုင်ႈၼႆ။ ဢေႃႈ ဢၼ်ၼႆႉၵေႃႈ တေႁႂ်ႈၵႄႈၶၢဝ်ႇပၼ်ၵေႃႈ တေၵႄႈယူႇၶႃႈၼႃႇ။ ၵူၺ်းၵႃႈဝႃႈ ပေႃးဝႃႈတၼ်းၶၢဝ်းယၢမ်းလႂ်ၼႆ ၶႃႈႁဝ်းတေၵႄႈၶၢဝ်ႇပၼ်။ ၵူၺ်းၵႃႈ လွင်ႈဢၼ်တီႈၶဝ်ယတ်းယႃး ႁိုဝ် ဢဝ်ယႃးယတ်း သႂ်ႇၼႂ်းမိုဝ်းႁေ ၵႂႃႇသွၵ်ႈၼႂ်းထူင်ပႃးပိူၼ်ႈၼၼ်ႉ မၼ်းသမ်ႉမီးပႃးလုၵ်ႈဢွၼ်ႇ ဢသၢၵ်ႈ 6 ၶူပ်ႇထိုင် 9 ၶူပ်ႇၼၼ်ႉ ၶႃႈႁဝ်း ဢၼ်ၼႆႉလႄႈ ၶႃႈႁဝ်းပေႉပဵၼ်ၸိူင်ႉႁိုဝ်ၵေႃႈ ဢမ်ႇႁူႉၶႃႈၼေႃႈ။ ပေႃးၶႃႈမႃးဝူၼ်ႉတူၺ်းၼႆႉ ဢမ်ႇၸႂ်ႈတႆးၵႃႈယဝ်ႉဢႃႈ။ မၼ်းပဵၼ်ၵူၼ်းၵိူတ်ႇၵိုၵ်းၼမ်ႉလိၼ်ႁိၼ်ၽႃ ၼႂ်းမိူင်းတႆးၼၼ်ႉၼႆႉ ႁဝ်းဢမ်ႇလီထုၵ်ႇလႆႈလႄႈႁဵတ်းၶဝ်ၼႃႇ၊ ႁဝ်းဢမ်ႇထုၵ်ႇလီလႆႈႁဵတ်း။ ၶလိပ်ႉဢၼ်ၼႆႉ ပဵၼ်ၽႂ်ၵေႃႉပွႆႇမႃးၼႆ ပဵၼ်ပီႈၼွင်ႉလွႆၵူၺ်းၼင်ႇၵဝ်ႇၶႃႈ ၼႃႈ၊ ပဵၼ်ပီႈၼွင်ႉလွႆၵူၺ်းၼင်ႇၵဝ်ႇၶႃႈ။ ၵမ်းၼႆႉ ဢဝ်မႃးပွႆႇလူင်းဢဝ် ၵမ်းၼႆႉ ပိူၼ်ႈၶိုၼ်းၵႂႃႇႁၼ်ၼႆၵေႃႈ ၸၼ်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 မႃးႁဵတ်း မႃးတူၺ်းငဝ်းလၢႆး မႃးၸွမ်းတူၺ်း ဢၼ်တီႈၶဝ်ႁဵတ်းၼၼ်ႉၼႆလႄႈ မၼ်းၸင်ႇၵွႆႈတႅၵ်ႇလႅင်းမႃး။ ပေႃးမၼ်းတႅၵ်ႇလႅင်းမႃးၵေႃႈ ၵမ်းၼႆႉပဵၼ်ၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၶႃႈ။ ၼႂ်းတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး တေၵႄႈတူဝ်ၸိူင်ႉႁိုဝ်။ၵမ်းၼႆႉ မိူၼ်ၸိူင်ႉၼင်ႇ ဢၢႆႈလွႆၶေႃၼႆႉ ၶႂ်ႈဢဝ်ဢႃႇၼႃႇၼၼ်ႉ မႃးလွၵ်ႇငိုတ်ႈၵူၼ်းမိူင်းထႅင်ႈၼႆ ၵူၼ်းလူင်ၼႂ်းပႃႇတီႇမႂ်ႇသုင်ၸိုင်ႈတႆး တေဢမ်ႇၶဝ်ႈၵႂႃႇတူၺ်းၼႆ ဢၼ်ဢၢႆႈလွႆၶေႃတႅမ်ႈတၢင်ႇၸိူဝ်းၼၼ်ႉ တေဢမ်ႇထတ်းတူၺ်းၶႃႈၼႆ။ လွင်ႈၸႂ်ႉဢႃႇၼႃႇတဵၵ်းတဵင် လွင်ႈလွၵ်ႇငိုတ်ႈၸိူဝ်းၼႆႉ တေလႆႈဝႆႉၼႂ်းတပ်ႉသိုၵ်းထႅင်ႈယူႇၶႃႈၼႆ။ ဢၼ်ၼႆႉၵေႃႈ ၶႃႈတုၵ်းယွၼ်းထိုင် ၽူႈယႂ်ႇၵူၼ်းလူင် ၼႂ်းတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ၼႂ်းဝၼ်းမိူဝ်ႈၼႆႉ သင်ႁဵတ်းလႆႈၵေႃႈႁဵတ်းသင်ၶတ်းၸႂ်ၵိုတ်းလိုဝ်ႈလႆႈ လွင်ႈဢၼ်ဢၢႆႈလွႆၶေႃ သႄႉၼႄးၵူၼ်းမိူင်းလႄႈ ၸုမ်း RCSS ယူႇၼၼ်ႉ ၼႂ်းဝၼ်းမိူဝ်ႈၼႆႉ သူၸဝ်ႈႁဵတ်းပၢင်လုၵ်ႉၽိုၼ်ႉ ႁိုဝ် ပွႆးဝၼ်းၵိူတ်ႇတပ်ႉသိုၵ်း ဢၼ်ၼႆႉ ဢမ်ႇၸႂ်ႈၵူၼ်းမိူင်း ၶႂ်ႈလႆႈ ၶႂ်ႈႁူႉ ၶႂ်ႈႁၼ်။ ဢၼ်ၵူၼ်းမိူင်းလႄႈ သင်ႇၶႃႇၸဝ်ႈႁဝ်းၶဝ် ၶႂ်ႈႁူႉ ၶႂ်ႈႁၼ် ၶႂ်ႈႁႂ်ႈမၼ်းပဵၼ်ၼၼ်ႉၼႆ လွင်ႈၽွမ်ႉႁူမ်ႈတႆးတေႃႇတႆး ယႃႇဝႃႈတႆးႁွင်ႇတႆးၸၢၼ်း ယႃႇဝႃႈတႆးၶဵဝ်တႆးလၢႆး ဢၼ်ၼႆႉၵူၺ်းၶႃႈ။ ႁႂ်ႈပဵၼ်တႆးၵေႃႉၸၢႆးၸႅတ်ႈၸၢင်ႇသေတိုၵ်းလိုပ်ႈၽူႈၶဵၼ် မိူၼ်ၸိူင်ႉၼင်ႇ မၢၼ်ႈၶဝ်ႈၶိုၼ်းဝဵင်းလႃႈသဵဝ်ႈ ဢမ်ႇၸႂ်ႈမိူင်းမၢၼ်ႈ ႁဵတ်းသင်မၢၼ်ႈၶဝ်ႈၵႂႃႇလႆႈလႃႇ။ မိူၼ်ၸိူင်ႉၼင်ႇ ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ ဢၼ်ယူႇဝႆႉတီႈဝဵင်းမိူင်းယႆ ၵေႃႉၼိုင်ႈလၢတ်ႈဝႃႈ ၸွမ်းသဵၼ်ႈတၢင်းတႄႉ ႁဝ်းၶႃႈဢဝ်ႁူမ်ႇလူမ်ႈပၼ်ယူႇ ၵူၺ်းၵႃႈဢမ်ႇထိုင်လႃႈသဵဝ်ႈ။ ဢၼ်ၼႆႉမၼ်းပွင်ႇၶႃႈၼၼ်ႉၶႃႈႁဝ်းၵေႃႈ ဢမ်ႇပွင်ႇၸႂ်ၶႃႈၼေႃႈ၊ ပဵၼ်ၵေႃႉသိုၵ်းၵေႃႉႁၢၼ် ၼႂ်းတပ်ႉၸုမ်း SSPP ၵေႃႈ ဢၼ်ၵဝ်ႇ ၸွမ်းၵိၵ်ႉၸွမ်းလၢၼ်ႇ ဢၼ်တီႈလုၵ်ႉတင်ႉယၢၼ်း လုၵ်ႉတင်ႉယၢၼ်း တီႈၶဝ်ႈမိူင်းယႆ တီႈပူၼ်ႉၶဝ်ႈလႃႈသဵဝ်ႈၼၼ်ႉ ၸွမ်းသဵၼ်ႈတၢင်းၼႆႉတႄႉ ႁဝ်းၶႃႈဢဝ်ႁူမ်ႇလူမ်ႈပၼ် ၵူႈသဵၼ်ႈတၢင်းၼႆ။ ဢၼ်ၼၼ်ႉပွင်ႇဝႃႈၵူၼ်းလူင်လႄႈ လုၵ်ႈၼွင်ႉတပႄးပွတ်းၼၼ်ႉ ဢမ်ႇပေႃးပွင်ႇၵႂၢမ်းၵၼ်လီၶႃႈႁႃႉၼႆ ၶႃႈႁဝ်းၵေႃႈဢမ်ႇႁူႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၵေႃႈ လႆႈႁူႉမႃးတီႈ ၵေႃႉသိုၵ်းၵေႃႉႁၢၼ် ပွတ်းႁွင်ႇႁဝ်းၶႃႈၵေႃႈ ဢၼ်ၼႆႉၶႃႈၼႃႇ သင်ဝႃႈမၼ်းၽိတ်းႁိုဝ်ၵႂႃႇတုမ်ႉတိူဝ်ႉၼႂ်းတပ်ႉသိုၵ်းၼႆႉၵေႃႈ ဢၼ်ၼႆႉၵေႃႈ ပႆႇၸႂ်ႈဝႃႈ တေယဝ်ႉလႆႈငၢႆႈငၢႆႈၶႃႈၼႃႇ။ ဢၼ်ၼႆႉၵေႃႈ တေမႃးၶိုၼ်းၽတ်းႁေႃးၼႄထႅင်ႈ တွၼ်ႈဢွၼ်ႇၼိုင်ႈၶႃႈၼေႃႈ။ ၶၢမ်ႇပိုၼ်ႉ တႃႇပဵၼ်မႃး ပႃႇတီႇမႂ်ႇသုင်ၸိုင်ႈတႆးတပ်ႉသိုၵ်းၸိုင်ႈတႆးၼႆႉ ပဵၼ်လၢႆးလုၵ်ႉၽိုၼ်ႉ ယိပ်းၵွင်ႈၵၢင်ႇၸိုင်ႈတႆးသေ ၶၢမ်ႈပိုၼ်ႉလၢႆးလုၵ်ႉၽိုၼ်ႉ ၶၢမ်ႈပိုၼ်ႉလၢႆးလုၵ်ႉၽိုၼ်ႉ ယိပ်းၵွင်ႈၵၢင်ႇၸိုင်ႈတႆး ပဵၼ်လိၵ်ႈႁူမ်ႈမၢႆပၢင်လူင်လႄႈ ၶၢမ်ႈပိုၼ်ႉလိၵ်ႈႁူမ်ႈမၢႆပၢင်လူင်သမ်ႉ ပဵၼ်ပိုၼ်းၸိူဝ်ႉၸၢတ်ႈၸိုင်ႈတႆး ဢၼ်မီးမႃးတေႃႇထိုင် ပၢၼ်သိုၵ်းလုမ်ႈၾႃႉ ပွၵ်ႈသွင်ပွၵ်ႈၵမ်းသွင်ယဝ်ႉ တူဝ်ႈၵႂႃႇၼၼ်ႉၶႃႈယဝ်ႉ။ မိူဝ်ႈပၢၼ်သိုၵ်းလုမ်ႈၾႃႉပွၵ်ႈသွင်ၼၼ်ႉ လိၵ်ႈပိုၼ်ၽၢဝ်ႇ ၵတ်ႉတလၢၼ်ႇ တဵၵ်းၶျၢၼ်ႉ ၶျႃႇတႃႇ လိၵ်ႈပိုၼ်ၽၢဝ်ႇ လိၵ်ႈပိုၼ်ၽၢဝ်ႇ တီႈႁီႇရၢၼ်ႇ ၶျႃႇတႃႇ လႄႈ လိၵ်ႈပိုၼ်ၽၢဝ်ႇ မုၵ်ႉၸုမ်းၸၢတ်ႈၸိုင်ႈလုမ်ႈၾႃႉ ၸိူဝ်းၼႆႉ ပဵၼ်ၽိုၼ်လိၵ်ႈဢၼ် ဢီးသူၼ်းပိူင်းၼႄ ႁႂ်ႈၸိူဝ်ႉၸၢတ်ႈဝၢၼ်ႈမိူင်း ၽႂ်မၼ်း ၶႂ်ႈလုၵ်ႉတိုၼ်ႇ ႁဵတ်းပွင် လွင်ႈၽၢၼ်သၢင်ႈ လွင်ႈၽၢၼ်သၢင်ႈၵျၢမ်ႇၵျၢမ်ႇမႃႇ ၽႂ်မၼ်းမႃးယူႇယဝ်ႉ။ ဝၢႆးသေလုမ်းၽႃႉပွၵ်ႈသွင် ဝၢႆးသိုၵ်းလုမ်းၽႃႉပွၵ်ႈသွင်ယဝ်ႉ ပၢင်ၵုမ်ဢၼ်သမ်ႇ ဢၼ်လမ်ႇလွင်ႈ ဢၼ်ပုၵ်းတိုၼ်ႇပၼ်ၸိူဝ်ႉၸၢတ်ႈဝၢၼ်ႈမိူင်း ၸိူဝ်းဢၼ်ပဵၼ်ၶီႈၶႃႈဢင်းၵိတ်ႉၶဝ် မီးၸႂ်ၶႂ်ႈၵေႃႇသၢင်ႈပူၵ်းပွင်တႃႇၸိူဝ်ႉၸၢတ်ႈဝၢၼ်ႈမိူင်းၽႂ်မၼ်းမႃးၼႆႉ ပဵၼ်ပၢင်ၵုမ်ၵွၼ်ႇ ၾႅတ်ႇတရႄႇ ၵၢၼ်တီႈၼႆႉၶႃႈၼေႃႈ။ ၼၼ်ႉၶႃႈယဝ်ႉ တီႈပၢင်ၵုမ်ၾႅတ်ႇ ၵၼ်ႇတီႇၼႆႉ ၸွမ်းၼင်ႇလိၵ်ႈပိုၼ်ၽၢဝ်ႇ ဢတ်ႉတလၢၼ်ႇတိၵ်ႉ ၶျႃႇတႃႇ လိၵ်ႈပိုၼ်ၽၢဝ်ႇ တီႇႁီႇရၢၼ်ႇ လႄႈ လိၵ်ႈပိုၼ်ၽၢဝ်ႇ မုၵ်ႉၸုမ်းၸၢတ်ႈၸိုင်ႈလုမ်ႈၾႃႉ UN သေ ဢင်းၵိတ်ႉၶဝ် သိုပ်ႇပိုၼ်ၽၢဝ်ႇဝႃႈ ၸိူဝ်းပဵၼ်မိူင်းၶီႈၶႃႈၵူႈမိူင်းၼၼ်ႉ တေပၼ်လွတ်ႈလႅဝ်းသဝ်းၶေႃၵႂႃႇ ၼႆယဝ်ႉ။ ၵွပ်ႈၼႆလႄႈ ၸိူဝ်းပဵၼ်မိူင်းၶီႈၶႃႈ လူဝ်ႇလႆႈဢွၼ်ၵၼ် မိူဝ်းႁၢင်ႈႁႅၼ်းၶွတ်ႇၽွတ်ႈ ၸုမ်းပွင်ၵၢၼ်ၸိုင်ႈမိူင်းၽႂ်မၼ်းသေ တေၶႂ်ႈပွင်သၢင်ႈ ဝၢၼ်ႈမိူင်းၵႂႃႇၸိူင်ႉႁိုဝ်ၼၼ်ႉ ႁႂ်ႈဢွၼ်တိုတ်ႉတႅမ်ႈလၵ်းမိူင်းသေ ပေႃးယဝ်ႉ ႁႂ်ႈဢွၼ်ၵၼ် ယုၵ်ႉယွင်ႈတၢင်ၼႄ လွင်ႈလွတ်ႈလႅဝ်းသဝ်းၶေႃ တီႈဢင်းၵိတ်ႉၶဝ်မႃးယူႇယဝ်ႉ။ ပၢင်ၵုမ်ၶရဵၼ်ႇ ၵၼ်ႇတီႇၼႆႉ တၢင်တူဝ်မိူင်းမၢၼ်ႈသေ ၸုမ်းဢွင်ႇသၢၼ်းလႄႈ တၢင်တူဝ်ၸိုင်ႈမိူင်းတႆးၼၼ်ႉ